ဢၼ်ၼႆႉၼမ်ႉမၼ်းၼႆႉၼေႃႈ။ ၼႆႉၼမ်ႉမၼ်း။ တႃးယႃႇႁႂ်ႈၸပ်းၸိူဝ်းလိူမ်ႁႃႉ။ ႁဵတ်းထူဝ်ႇၼဝ်ႈၼႆႉ ပေႃးဢမ်ႇတႃးၼမ်ႉမၼ်း မၼ်းၸပ်း။ ဝၢၼ်ၼႃႇၶႃႈ ထူဝ်ႇၼဝ်ႈတႆးႁဝ်းၼႃႇ။ လႆႈႁဵတ်းထူဝ်ႇၼဝ်ႈ။ ပေႃးႁႂ်ႈမူၼ်းမူၼ်းၼႆၼေႃႈ။ ပေႃးႁႂ်ႈမူၼ်းမူၼ်း ၵူႈပွၵ်ႈ ပိူၼ်ႈဢဝ်တွင်ၼႄဢဝ်ဢႃႈ၊ တွင်ၼႄဢဝ်ၼႆ ပွင်ႇမီးၼႂ်းဢွင်မိုဝ်းၼႆ မၼ်းၼႃ။ ပေႃးဢဝ်ၽႃႉပွၵ်ႈႁႂ်ႈၼႆ မၼ်းၽဵင်ႇၵၼ်လီ။ ၶႂ်ႈႁဵတ်းၶႅပ်းလဵၵ်ႉၵေႃႈလႆႈ၊ ၶႂ်ႈႁဵတ်းၶႅပ်းယႂ်ႇၵေႃႈလႆႈ။ ဢၼ်ၼႆႉလႆႈႁဵတ်းၶႅပ်းယႂ်ႇ။ ၼႆႉလႆႈႁဵတ်းၶႅပ်းယႂ်ႇ။ ပိူၼ်ႈမႃးယွၼ်းထူဝ်ႇၼဝ်ႈ ပၢၵ်ႇၶႅပ်းၼႆၵေႃႈ ၶႂ်ႈၵိၼ်တင်းဝူင်ႈယူႇၼႃႇ။ လူဝ်ႇၶိုၼ်းဢဝ်တၢၵ်ႇၵႂႃႇမႅၼ်ႈၼေႃႈ။ ၵေႃႈမႅၼ်ႈ လူဝ်ႇၶိုၼ်းဢဝ်တၢၵ်ႇ။ ပေႃးႁဝ်းမႃးၵွၵ်းၵၼ်ၼႆ ၼမ်ႉမၼ်းၵေႃႈ ပေႃးလိူမ်ႈယုၺ်ႉယုၺ်ႉ။ လၢႆးထူဝ်ႇၼဝ်ႈတႆး မိူင်းတႆးႁဝ်းၼႆႉ ႁဵတ်းၼႆၵူၺ်းၶႃႈ။ လဵဝ်တႄႉ လူဝ်ႇပွင်လူဝ်ႇပႅင်ႁႃႉ။